မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉတႆးႁဝ်းၶႃႈ တင်းသဵင်ႈၶႃႈၼေႃႈ။ ၵျေးၸူးၽြႃးပဵၼ်ၸဝ်ႈ မိူဝ်ႈၼႆႉၵေႃႈ ႁဝ်းၶႃႈပီႈၼွင်ႉ လႆႈမႃးႁူပ်ႉထူပ်းၵၼ် ၼႂ်းၸုမ်းၼႂ်းဢွၼ်ႊလၢႆႊလႄႈ လႆႈမႃးႁဵတ်းပၢတ်ႈၵူႈၵူၺ်ႇ ယွင်ႈယေႃး သူးတွင်းၸွမ်းၵၼ်ဢမ်ႇၵႃး လႆႈမႃးလဵပ်ႈႁဵၼ်း ၼုၵ်ႈၵပၢတ်ႈၸဝ်ႈ ၸွမ်းၵၼ်ၵေႃႈ ၵျေးၸူးၽြႃးပဵၼ်ၸဝ်ႈ ယႂ်ႇၼႃႇတႄႉၶႃႈ။ ယုၵ်ႉယွင်ႈတၢင်ႇ ၵျေးၸူးၽြႃးပဵၼ်ၸဝ်ႈတႄႉၶႃႈ။ ဢွၼ်တၢင်းသုတ်း ႁဝ်းၶႃႈ သူးတွင်းသၵပ်းတီႈၽြႃးပဵၼ်ၸဝ်ႈၵမ်းၶႃႈၼေႃႈ။ ႁဝ်းၶႃႈ သူးတွင်းၶႃႈ။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃးတီႈၶႃႈ ယုၵ်ႉယွင်ႈယွင်ႈယေႃး တၢင်ႇၵျေးၸူးႁဝ်းၶႃႈ ၵျေးၸူးၸဝ်ႈႁဝ်းၶႃႈ ဢမ်ႇသုတ်းဢမ်ႇသဵင်ႈလႆႈတီႈၶႃႈ။ ဢူဝ်း ၽြႃးပဵၼ်ၸဝ်ႈတီႈၶႃႈ ၶႅၼ်းတေႃႈ ပၼ်တၢင်းလီမင်ႇၵလႃႇ ၵႃႈၼိူဝ်ႁဝ်းၶႃႈ ၸိူဝ်းလႆႈထွမ်ႇလႆႈငိၼ်းယူႇ ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢဝ်တင်းဝိၺိၺ်ႇၸဝ်ႈႁဝ်းၶႃႈ ဢၼ်ပိၵ်ႉသိၵ်ႉၼိူဝ်ႁဝ်းၶႃႈလႄႈ ၽုၺ်ႇပိုတ်ႇမၼေႃးႁူဝ်ၸႂ်ႁဝ်းၶႃႈ ႁပ်ႉၶၢမ်ႇဢဝ်ၼုၵ်ႈၵပၢတ်ႈၸဝ်ႈႁဝ်းၶႃႈလႄႈ ႁႂ်ႈလႆႈႁူႉထွမ်ႇပွင်ႇလႅင်း လီလီငၢမ်းငၢမ်းဢမ်ႇၵႃး ႁႂ်ႈလႆႈသၢၵ်ႈလိပ်းၸွမ်းၵႂႃႇ မိူဝ်းၼႃႈၵေႃႈ ၸဝ်ႈၶႃႈ ၶႅၼ်းတေႃႈ ဢီးလူမႃးၸႃႉ ၸွႆႈထႅမ်သေၵမ်းၶႃႈ။ ဢဝ်ၶိင်ႇၼႃႇရီႇၼႆႉ သၢၵ်ႈၵၢပ်ႈဢၢပ်ႈဝၢင်း ၼႂ်းမိုဝ်းၸဝ်ႈႁဝ်းၶႃႈ သူးတွင်းလဝ်ႈယွၼ်း ဢိင်သွၼ်ပိုင်ႈ ၼႃႇမမျၢတ်ႈ ၸဝ်ႈယေႇသုၶရိၸ်ႈ သူလဵဝ်ပႃးလဵဝ်ၵူၺ်းၶႃႈ။ ဢႃႇမဵၼ်ႇ။ ဢေႃႈၶႃႈ မိူဝ်ႈၼႆႉ ႁဝ်းၶႃႈဢွၼ်ၵၼ်လဵပ်ႈႁဵၼ်းၼေႃႈ ၼုၵ်ႈၵပၢတ်ႈၸဝ်ႈ ဢၼ်မီးၼႂ်းၵျၢမ်းလိၵ်ႈ လၢတ်ႈၼႄႁဝ်းၶႃႈ လွင်ႈပိင်ႇၺႃႇတင်းၺၢၼ်ႇ ဢၼ်ဝႃႈၼၼ်ႉၶႃႈၼေႃႈ။ ပိင်ႇၺႃႇတင်းၺၢၼ်ႇ မၢင်ၽဝ်ႇမၢင်ပွၵ်ႈ ႁဝ်းၶႃႈတေဝႃႈ ပိင်ႇၺႃႇတင်းၺၢၼ်ႇၼႆႉ မိူၼ်ၵၼ်ၵူၺ်း ပဵၼ်ဢၼ်လဵဝ်ၵၼ်ၵူၺ်း ၼႆၵေႃႈ ၸၢင်ႈမီးၶႃႈၼေႃႈ။ ၵူၺ်းၵႃႈ ဝႃႈတႄႉတႄႉမၼ်းၶႃႈ ပိင်ႇၺႃႇတင်းၺၢၼ်ႇၼႆႉ ဢမ်ႇမိူၼ်ၵၼ်ၶႃႈ ဢမ်ႇမိူၼ်ၵၼ်ၶႃႈၼေႃႈ။ ပေႃးၵႂၢမ်းဢင်းၵိတ်ႉၶဝ်တေဝႃႈ ပိင်ႇၺႃႇၼႆႉပဵၼ် knowledge ၼေႃႈ၊ ၺၢၼ်ႇၼႆႉပဵၼ် wisdom ၼႆၶႃႈၼေႃႈ။ ပေႃးတေတူၺ်းၼႂ်းဢင်းၵိတ်ႉၶႃႈ dictionary ၵေႃႈဝႃႈဝႆႉၸိူင်ႉၼႆၶႃႈ။ ပေႃးတေၽတ်းဢၢၼ်ႇၼႂ်းၵျၢမ်းလိၵ်ႈၼႆၵေႃႈ ႁဝ်းၶႃႈတေလႆႈႁၼ် ၵျၢမ်းလိၵ်ႈလၢတ်ႈၼႄဝႆႉ လွင်ႈပိင်ႇၺႃႇတင်းၺၢၼ်ႇၶႃႈၼေႃႈ။ လၢတ်ႈၸွမ်းၵၼ်ၵေႃႈမီးၶႃႈၼေႃႈ၊ လၢတ်ႈႁင်းၽႂ်ႁင်းမၼ်းၵေႃႈမီးၶႃႈၼေႃႈ။ ၵွပ်ႈပိူဝ်ႈၼႆ knowledge တင်း wisdom ၼႆႉ မၼ်းၶႂ်ႈမိူၼ်ၵၼ်ယူႇသေတႃႉၵေႃႈ မၼ်းမီးတၢင်းဢၼ်ပႅၵ်ႇပိူင်ႈၵၼ်ဝႆႉၶႃႈၼေႃႈ။ မိူဝ်ႈၼႆႉ ႁဝ်းၶႃႈဢွၼ်ၵၼ်လဵပ်ႈႁဵၼ်း ၵွပ်ႈသင် knowledge တင်း wisdom ပိင်ႇၺႃႇတင်းၺၢၼ်ႇၼႆႉ ဢယေးယႂ်ႇႁႃႉ။ ႁဝ်းၶႃႈၸိူဝ်းပဵၼ်ၵူၼ်းယုမ်ႇမၢတ်ႈၸဝ်ႈယေႇသု ႁဝ်းၶႃႈၸိူဝ်းပဵၼ်ၽူႈပွင်ၵၢၼ်သႃႇသၼႃႇမၼ်းၸဝ်ႈၸိူဝ်းၼႆႉ ပိင်ႇၺႃႇတင်းၺၢၼ်ႇၼႆႉ ၸွင်ႇဢယေးယႂ်ႇႁႃႉ။ ၼႂ်းႁဝ်းၶႃႈႁဵတ်းၵၢၼ်သႃႇသၼႃႇၼႆႉ မိူဝ်ႈၼႆႉႁဝ်းၶႃႈလဵပ်ႈႁဵၼ်းၶႃႈ ၼႂ်းၵျၢမ်းလိၵ်ႈလၢတ်ႈဝႆႉၸိူင်ႉႁိုဝ်ၶႃႈၼေႃႈ။ ပိင်ႇၺႃႇ ပေႃးတေတူၺ်းၽၢႆႇဢင်းၵိတ်ႉၶဝ်ဝႃႈ knowledge ပိင်ႇၺႃႇဢၼ်ဝႃႈၼၼ်ႉ လႆႈသွၼ်ဢဝ်ၶႃႈ။ ဢလူဝ်ႇလူဝ်ႇမၼ်း ဢမ်ႇလႆႈမီးပိင်ႇၺႃႇၶႃႈ ပီႈၼွင်ႉၶဝ် ၼေႃႈ။ ပိင်ႇၺႃႇဢၼ်ဝႃႈၼၼ်ႉ ပဵၼ်တၢင်းဢၼ်ၽတ်းဢၢၼ်ႇ ၽတ်းဢၢၼ်ႇ လဵပ်ႈႁဵၼ်းသွၼ်ဢဝ် တူဝ်ထူပ်း တူၺ်းထွမ်ႇ ၽိုၵ်းၵႅင်ႉ သၢင်ႈႁဵတ်းသေလႄႈ ႁူႉမႃးမေႃမႃး ဢၼ်ၼႆႉဢဝ်ပဵၼ်ပိင်ႇၺႃႇ ၼေႃႈ ပိင်ႇၺႃႇၶႃႈ။ မိူၼ်ၼင်ႇဝႃႈ မႂ်းမေႃပိင်ႇၺႃႇသင် ၵေႃႈမေႃပိင်ႇၺႃႇၽၢႆႇၸၢၵ်ႈ ၵေႃႈမေႃပိင်ႇၺႃႇၽၢႆႇယုၵ်ႉယႃ ၽၢႆႇယႃယုၵ်ႉယႃယႃ ၵေႃႈမေႃပိင်ႇၺႃႇၽၢႆႇၽုၵ်ႇသွမ်ႈ ၵေႃႈမေႃပိင်ႇၺႃႇ မဵဝ်းၼႆႉမဵဝ်းၼၼ်ႉ ၼႃႇ မၼ်းၼႃႇ ပိင်ႇၺႃႇၼမ်ၼႃႇၶႃႈၼေႃႈ။ ပိင်ႇၺႃႇၼႆႉ ႁဝ်းလႆႈလဵပ်ႈႁဵၼ်းၶႃႈ ၼႂ်းၵျွင်းၶႃႈ ၵႂႃႇႁူင်းႁဵၼ်းၶႃႈ လႆႈ ဢၼ်တေၽတ်းတေဢၢၼ်ႇၵေႃႈပဵၼ်ပိင်ႇၺႃႇ ဢၼ်တေတွၵ်ႇတေသွၼ်ၵေႃႈပဵၼ်ပိင်ႇၺႃႇ ၼေႃႈ။ တင်းမူတ်းၼႆႉပဵၼ်ပိင်ႇၺႃႇ လႆႈၵႂႃႇလဵပ်ႈႁဵၼ်းၸင်ႇမေႃၶႃႈ။ ပေႃးဢမ်ႇလဵပ်ႈဢမ်ႇႁဵၼ်းၼႆ ႁဝ်းဢမ်ႇမီးၶႃႈ ပိင်ႇၺႃႇၼႆႉ ဢမ်ႇႁူႉၶႃႈ။ Knowledge ဢၼ်ဝႃႈၼၼ်ႉ ဢမ်ႇမီးမႃးလႆႈ။ ၵွပ်ႈပိူဝ်ႈၼႆ ႁဝ်းၶႃႈလူဝ်ႇႁူႉလွင်ႈမၼ်း ပိင်ႇၺႃႇဢၼ်ဝႃႈၼၼ်ႉ ပဵၼ်တၢင်းဢၼ်ၽတ်းဢၢၼ်ႇ လဵပ်ႈႁဵၼ်းသွၼ်ဢဝ် တူဝ်ထူပ်း တူၺ်းထွမ်ႇ ၽိုၵ်းၵႅင်ႉ သၢင်ႈႁဵတ်းသေလႄႈၶႃႈ ႁူႉမႃးမေႃမႃး ၸိူဝ်းၼၼ်ႉ ပဵၼ်ပိင်ႇၺႃႇ။ ဢၼ်ၼႆႉပိင်ႇၺႃႇ ထိုင်ပဵၼ်ဝႃႈ ၼေႃႈ ထႅင်ႈထႅင်ႈ ၺၢၼ်ႇဢၼ်ဝႃႈၼၼ်ႉၼႃႇ သမ်ႉပဵၼ်ၸိူင်ႉႁိုဝ် ၼေႃႈ။ ၺၢၼ်ႇဢၼ်ဝႃႈ ဢင်းၵိတ်ႉၶဝ်ဝႃႈ wisdom wisdom ၺၢၼ်ႇ ၺၢၼ်ႇဢၼ်ဝႃႈၼၼ်ႉ ဢမ်ႇသွၼ်ၶႃႈ ဢမ်ႇသွၼ်ၶႃႈ ဢမ်ႇလဵပ်ႈဢမ်ႇႁဵၼ်းၶႃႈ မၼ်းမီးၺၢၼ်ႇမႃးၶႃႈ။ ၵိူတ်ႇပဵၼ်ၵူၼ်းမႃးပုပ်ႉ မီးၺၢၼ်ႇမႃးၶႃႈ ၼေႃႈ။ ၺၢၼ်ႇ ဢမ်ႇၸႂ်ႈဝႃႈ ၵႂႃႇၶိုၼ်ႈႁူင်းႁဵၼ်း ဢူဝ်ႈ ဢွင်ႇမႃး 10 တၢၼ်းႁႃႉ ဢွင်ႇတၵ်ႉၵသူဝ်ႇမႃးႁႃႉ လႆႈပွႆႉလႆႈပိင်ႇၺႃႇမႃး လၢႆမဵဝ်းလၢႆဢၼ်ယဝ်ႉႁႃႉ မၼ်းသွၼ်မႃး ဢသၢၵ်ႈသုင်ၵႃႈႁိုဝ် ဢူဝ်ႈ သွၼ်လိၵ်ႈတႄႉ ၵတ်ႉၼႃႇၶႅၼ်ႇလၢႆဢေႃႈ ၼေႃႈ။ ဢၼ်ၼၼ်ႉ မၼ်းလႆႈပိင်ႇၺႃႇမႃးယဝ်ႉ ပိင်ႇၺႃႇမၼ်းတဵမ်ထူၼ်ႈယဝ်ႉ ၼမ်လၢႆယဝ်ႉ။ ၵူၺ်းၵႃႈ ၺၢၼ်ႇဢၼ်ဝႃႈၼၼ်ႉ သမ်ႉပဵၼ်မဵဝ်းၼိုင်ႈ။ ၵတ်ႉယူႇပိင်ႇၺႃႇၵေႃႈမေႃ တၢၼ်းလိၵ်ႈၵေႃႈယႂ်ႇ ၵူၺ်းၵႃႈ ဢမ်ႇမီးၺၢၼ်ႇၼႆၵေႃႈမီးၶႃႈ ပီႈၼွင်ႉၶဝ် ၼေႃႈ။ ပိင်ႇၺႃႇမီးယူႇ ၵူၺ်းၵႃႈ ဢမ်ႇမီးၺၢၼ်ႇၼႆၵေႃႈ ယၢမ်ႈမီးၶႃႈ။ မၢင်ၵေႃႉၵေႃႈ ဢမ်ႇမီးပိင်ႇၺႃႇ ဢမ်ႇလႆႈႁဵၼ်းလိၵ်ႈ ဢမ်ႇလႆႈၶိုၼ်ႈၵျွင်း ၵူၺ်းၵႃႈ ၺၢၼ်ႇမၼ်းၶႅမ်ႉ ၺၢၼ်ႇမၼ်းၽၢႆ ႁဝ်းၶႃႈယၢမ်ႈငိၼ်းၼေႃႈ ဢူဝ်း လုၵ်ႈဢွၼ်ႇၵေႃႉၼႆႉ ၺၢၼ်ႇၽၢႆတႄႉဢိူၺ်း လႅတ်းၼႃႇဢိူၺ်း ဢၼ်ၼၼ်ႉၼႃႇ ၺၢၼ်ႇၽၢႆ ၺၢၼ်ႇၼႃႇ မၼ်းမေႃမႃးၶႃႈ မၼ်းမေႃ မၼ်းႁူႉၸႅင်ႈ မၼ်းမေႃတႅပ်းတတ်းၶႃႈၼေႃႈ မၼ်ႈမၼ်ႈမႅၼ်ႈမႅၼ်ႈ ၸိုဝ်ႈၸိုဝ်ႈၸႂ်ႈၸႂ်ႈ ဢမ်ႇသွၼ် ဢမ်ႇလဵပ်ႈ ဢမ်ႇႁဵၼ်းၵေႃႈ ႁူႉမႃးမေႃမႃး ဢၼ်ၼႆႉပဵၼ်ၺၢၼ်ႇ ဢလီဢၢမ်းၶႃႈ။ ၸွင်ႇၸႂ်ႈၶႃႈ ပီႈၼွင်ႉၶဝ် ၸွင်ႇယၢမ်ႈႁၼ်ၶႃႈ။ ၵူၼ်းဢမ်ႇမီးတၢင်းလိၵ်ႈၶႃႈ ဢမ်ႇမီးတၢင်းလိၵ်ႈ ဢမ်ႇလႆႈၶိုၼ်ႈႁူင်းႁဵၼ်း ဢမ်ႇလႆႈသွၼ် ဢမ်ႇလႆႈတဵၵ်းၵသူႇ ဢမ်ႇလႆႈပွႆႇသင်မႃး ၵူၺ်းၵႃႈ ၺၢၼ်ႇမၼ်းၶႅမ်ႉၼႃႇၶႃႈ ၺၢၼ်ႇမၼ်းၽၢႆၼႃႇၶႃႈၼေႃႈ ဢွၵ်းဢေႃမၼ်းလီၼႃႇၶႃႈ ပၢႆးဝူၼ်ႉမၼ်းၶႅမ်ႉၼႃႇၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉပဵၼ်ၺၢၼ်ႇၶႃႈ။ တွင်းလီလီၶႃႈၼႃႇ ပိင်ႇၺႃႇတင်းၺၢၼ်ႇ ဢမ်ႇမိူၼ်ၵၼ်ၶႃႈ ဢမ်ႇမိူၼ်ၵၼ်ၶႃႈ။ ၵူၺ်းၵႃႈ ၵႂၢမ်းမၢၼ်ႈၵႂၢမ်းတႆးၼႆႉ တေဝႃႈ ၺၢၼ်ႇပိင်ႇၺႃႇ ၺၢၼ်ႇပိင်ႇၺႃႇၼႆႉ မၼ်းဢဝ်ၸပ်းၵၼ်ၵႂႃႇလႆႈ မၼ်းမိူၼ်ၸိူင်ႉၼင်ႇဝႃႈ ဢူဝ်ႈ ပဵၼ်ဢၼ်လဵဝ်ၵၼ်ၵူၺ်းၼႆ ၶႂ်ႈဝႃႈၸိူင်ႉၼၼ် ဢမ်ႇၸႂ်ႈၶႃႈ။ ၺၢၼ်ႇပိင်ႇၺႃႇ ဢၼ်ဝႃႈၼၼ်ႉ ပဵၼ်သွင်မဵဝ်း၊ ၺၢၼ်ႇပဵၼ်မဵဝ်းၼိုင်ႈ ပိင်ႇၺႃႇပဵၼ်မဵဝ်းၼိုင်ႈ။ ႁဝ်းၶႃႈ ႁႂ်ႈႁူႉလီလီၶႃႈ။ ၼႂ်းၵျၢမ်းလိၵ်ႈလၢတ်ႈဝႆႉၶႃႈၼေႃႈ၊ ၼႂ်းၵျၢမ်းလိၵ်ႈမီးဝႆႉၶႃႈ ပီႈၼွင်ႉၶဝ်ၼေႃႈ။ ၼႂ်းၵျၢမ်းငဝ်ႈၵမ်ႇၽႃႇ မၢႆ 2 ၶေႃႈ 9 ႁဝ်းၶႃႈႁၼ် ထႃႇဝရႃႉၽြႃးပဵၼ်ၸဝ်ႈ ႁႂ်ႈတူၼ်ႈဢၼ်လီ ႁႂ်ႈတူၼ်ႈဢၼ်ႁၢင်ႈလီ ဢၼ်လီၵိၼ်ၵူႈၸိူဝ်ႉၵူႈပိူင် ဢွၵ်ႇမႃးၵႃႈၼႂ်းလိၼ်ၼၼ်ႉဢေႃႈ။ ၵႃႈၼႂ်းၶိုင်ႈၵၢင်သူၼ်ဢူႉယိၼ်ႇၼၼ်ႉ မီးတူၼ်ႈဢသၢၵ်ႈဢေႃႈ။ တူၼ်ႈဢၼ်ႁူႉၸႅင်ႈ လွင်ႈဢၼ်လီ လွင်ႈဢၼ်ဢမ်ႇလီၼၼ်ႉၵေႃႈ မီးဢေႃႈ။ ၼႆၶႃႈလႄႈ တႃႇတေမိူဝ်ႈၵမ်ႇၽႃႇ တႄႇၸႃႉပဵၼ်မႃး ၽြႃးပဵၼ်ၸဝ်ႈၽၢၼ်ႇသၢင်းႁဵတ်းပဵၼ်မႃးၼၼ်ႉ ၼႂ်းသူၼ်ဢူႉယိၼ်ႇဢေႇတိၼ်ႇ ဢၼ်ဝႃႈၼၼ်ႉ ၽြႃးပဵၼ်ၸဝ်ႈၽၢၼ်ႇသၢင်းႁဵတ်းပဵၼ်မႃး မီးဝႆႉ တူၼ်ႈသွင်တူၼ်ႈ တူၼ်ႈသွင်တူၼ်ႈ တူၼ်ႈၼိုင်ႈပဵၼ်တူၼ်ႈဢသၢၵ်ႈၼေႃႈ တူၼ်ႈၼိုင်ႈပဵၼ်တူၼ်ႈဢသၢၵ်ႈ တူၼ်ႈၼိုင်ႈသမ်ႉပဵၼ်တူၼ်ႈဢီႈသင် တူၼ်ႈဢၼ်ႁူႉၸႅင်ႈ လွင်ႈဢၼ်လီ လွင်ႈဢၼ်ဢမ်ႇလီ ၶဝ်ဝႃႈ ၼႆႉပဵၼ်လွင်ႈဢၼ်လီ လွင်ႈဢၼ်ဢမ်ႇလီ ဢၼ်ဝႃႈၼၼ်ႉ ဢင်းၵိတ်ႉၶဝ်ဝႃႈ tree of knowledge ၼႃႇ knowledge ၼႆႉပဵၼ်ၼႃႇ ပိင်ႇၺႃႇ knowledge ပိင်ႇၺႃႇ ၼေႃႈ တူၼ်ႈဢၼ်ပၼ်ပိင်ႇၺႃႇ ဢၼ်ၼၼ်ႉၶဝ်ဝႃႈၸိူင်ႉၼၼ်ၼႃႇ မီးတူၼ်ႈဢၼ်ပၼ်ပိင်ႇၺႃႇ တူၼ်ႈၼိုင်ႈၶဝ်ဝႃႈ ႁဝ်းၶႃႈဝႃႈၵမ်းၼႆႉ တူၼ်ႈပိင်ႇၺႃႇၼႆႉဢႃႇ ၵမ်းၼႆႉ ၽြႃးပဵၼ်ၸဝ်ႈဝႃႈ ယႃႇပေၵိၼ် ၼႆၶႃႈ ဝႃႈ မီးမႂ်ႇ 2:17 မီးဝႃႈ ၵူၺ်းၵႃႈ မၢၵ်ႇတူၼ်ႈဢၼ်ႁူႉၸႅင်ႈ လွင်ႈဢၼ်လီ လွင်ႈဢၼ်ဢမ်ႇလီၼၼ်ႉၸိုင် မႂ်းဢမ်ႇလႆႈၵိၼ် ၼႂ်းဝၼ်းဢၼ်မႂ်းၵိၼ်ၼၼ်ႉ မႂ်းတၵ်းလႆႈတၢႆ ဢမၢၼ်ႇၶၼ်ပဵၼ်ဢေႃႈ ဝႃႈၼင်ႇၼႆဢေႃႈ။ ယႃႇပေၵိၼ်ဝႃႈ ပေႃးသူၵိၼ် တေပဵၼ်ႁိုဝ် သူတေတၢႆ ဝႃႈၸိူင်ႉၼႆမႃးၶႃႈၼေႃႈ ဝႃႈၸိူင်ႉၼႆၶႃႈ ပၼ်ပိင်ႇၺႃႇဝႆႉၶႃႈ။ မၢၵ်ႇၼၼ်ႉပဵၼ်မၢၵ်ႇ tree of knowledge မၢၵ်ႇဢၼ်ႁူႉၸႅင်ႈ လွင်ႈဢၼ်လီ လွင်ႈဢၼ်ဢမ်ႇလီ ႁူႉၸႅင်ႈ လွင်ႈဢၼ်လီ လွင်ႈဢၼ်ဢမ်ႇလီ ပဵၼ်ပိင်ႇၺႃႇယဝ်ႉ ၵမ်းၼႆႉ 3:9 သမ်ႉဝႃႈၸိူင်ႉႁိုဝ် 3:9 ထႃႇဝရႃႉၽြႃးပဵၼ်ၸဝ်ႈၵေႃႈ ႁွင်ႉၵူၼ်းၸၢႆးၼၼ်ႉလႄႈဝႃႈ မႂ်းမီးၵႃႈလႂ် ဝႃႈၼင်ႇၼႆဢေႃႈ။ မၼ်းၵေႃႈ လဝ်ႈလၢတ်ႈလႄႈဝႃႈ ၶႃႈၸဝ်ႈငိၼ်းသဵင်ၸဝ်ႈႁဝ်း ၵႃႈၼႂ်းသူၼ်ဢူႉယိၼ်ႇလႄႈ ၵဝ်ၶႃႈၵူဝ်ႁေ ၵွပ်ႈပိူဝ်ႈဢၼ်ၵဝ်ၶႃႈမီးယူႇလူႇတူဝ်ပူၺ်လႄႈ တႅတ်ႇမႅပ်ႈ တဵတ်ႇမႅပ်ႈယူႇတီႈၶႃႈဢေႃႈ ဝႃႈၼင်ႇၼႆဢေႃႈ။ မၼ်းပၢႆတဵတ်ႇပၢႆမႅပ်ႈဝႆႉဢေႃႈ။ ၵွပ်ႈပိူဝ်ႈသင် ဝၢႆးသေၵိၼ်မၢၵ်ႇၼၼ်ႉၵႂႃႇယဝ်ႉ ဝၢႆးသေၵိၼ်မၢၵ်ႇဢၼ်ဝႃႈ tree of knowledge မၢၵ်ႇဢၼ်ႁူႉၸႅင်ႈ လွင်ႈဢၼ်လီ လွင်ႈဢၼ်ဢမ်ႇလီၼၼ်ႉ ၵွပ်ႈပိူဝ်ႈမၼ်းၵိၼ်လႄႈ မၢၵ်ႇတႃမၼ်းၽုၺ်ႇပိုတ်ႇမႃး မၼ်းႁူႉမႃးၵမ်းၼႆႉ မၼ်းႁူႉၸိူင်ႉႁိုဝ်မႃး မၼ်းပဵၼ်ၵေႃႉဢၼ်ယူႇတူဝ်ပူၺ် ဢမ်ႇလူင်ၶူဝ်းလူင်လဵင်း ၼေႃႈ။ ၽူႈယိင်းမၼ်း ဢေႇဝႃႉၵေႃႈ ဢမ်ႇလူင်ၶူဝ်းလူင်လဵင်း ယူႇတူဝ်ပူၺ် သွင်ၶႃယူႇတူဝ်ပူၺ်တင်းသွင်ၵေႃႉ သွင်ၶႃဢၢႆၵၼ်ၼႃႇ သွင်ၶႃတူၺ်းတူဝ်ၶဝ်လႄႈဢၢႆၵၼ် တၢင်းဢၢႆၼႆႉ ႁူႉမႃးယဝ်ႉ။ ဢၼ်ၼႆႉ မၢၵ်ႇတႃၶဝ်ၽုၺ်ႇလႅင်းမႃး ၵွပ်ႈပိူဝ်ႈၶဝ်ၵိၼ်မၢၵ်ႇ tree of knowledge မၢၵ်ႇဢၼ်ႁူႉၸႅင်ႈ လွင်ႈဢၼ်ဢမ်ႇလီ ဢမ်ႇလီၼၼ်ႉ ၶဝ်ႁူႉမႃးယဝ်ႉ။ ဢၼ်ၼႆႉဢမ်ႇလီ ဢၼ်ၼႆႉပဵၼ်ဢၢႆ လီဢၢႆဢႃႈၼေႃႈ ၼႆႉပဵၼ်တၢင်းဢူၵ်းတၢင်းဢၢႆဢႃႈၼေႃႈ ဢၼ်ၼႆႉၶဝ်ႁူႉပွင်ႇမႃးၶႃႈ။ ၶဝ်ႁူႉၶဝ်ယူႇတူဝ်ပူၺ်ၼႃႇ ၼႆႉၶဝ်ႁူႉ။ ၵမ်းၼႆႉ ပိင်ႇၺႃႇၼၼ်ႉ ပဵၼ်မႃး မီးမႃး ၵမ်းလဵဝ်ယဝ်ႉ။ ႁဝ်းၶႃႈႁဝ်းၼေႃႈ ၸဵမ်မိူဝ်ႈၵျၢမ်းငဝ်ႈၵမ်ႇၽႃႇၼေႃႈ ပီႈၼွင်ႉၶဝ် ၸဝ်ႈယေႇသုၶရိၸ်ႈၵေႃႈ တဵမ်ဝႆႉတင်းၺၢၼ်ႇပိင်ႇၺႃႇၼႆၶႃႈဝႃႈ ၼႂ်းၵျၢမ်းလိၵ်ႈၶႃႈ ၼႂ်းၵျၢမ်းလိၵ်ႈတႆးၶႃႈ ၼႂ်းၵျၢမ်းလိၵ်ႈတႆးႁဝ်းၶႃႈ တႅမ်ႈဝႆႉဝႃႈ ၸဝ်ႈယေႇသု တဵမ်ဝႆႉတင်းၺၢၼ်ႇပိင်ႇၺႃႇၼႆၶႃႈ။ ပေႃးၽတ်းတူၺ်းၵႃႈၵျၢမ်းၸဝ်ႈလုၵႃႇ မၢႆ 2 ၶေႃႈ 40 ၶႃႈ မၢႆ 2 ၶေႃႈ 40 လုၵ်ႈဢွၼ်ႇၼၼ်ႉၵေႃႈ ယႂ်ႇမႃးလႄႈ တၢင်းႁူႉတၢင်းႁၼ် ၽႄၵႂၢင်ႈယႂ်ႇၼိုင်ႈ ယႂ်ႇမႃးသေယဝ်ႉ တဵမ်ဝႆႉတင်းၺၢၼ်ႇပိင်ႇၺႃႇဢေႃႈၼႆ။ ၼႂ်းၵျၢမ်းလိၵ်ႈႁဝ်းၶႃႈဝႃႈ ၸဝ်ႈယေႇသု ယႂ်ႇမႃးသေလႄႈ တဵမ်ဝႆႉတင်းၺၢၼ်ႇပိင်ႇၺႃႇၼႆႉ တင်းသွင်ဢၼ်ပွင်ၵၼ်ၶႃႈ ၺၢၼ်ႇတင်းပိင်ႇၺႃႇ။ ၸဝ်ႈယေႇသု တဵမ်ဝႆႉတင်းၺၢၼ်ႇတင်းပိင်ႇၺႃႇ။ ၵူၺ်းၵႃႈ ပေႃးၶႃႈတေၽတ်းၵႃႈၼႂ်း ၽၢႆႇဢင်းၵိတ်ႉ ၶဝ်လၢတ်ႈဝႆႉၸိူင်ႉႁိုဝ် wisdom ၶဝ်ၵေႃႈဝႃႈ full of wisdom wisdom ၵူၺ်းၶႃႈ ၶဝ်ဢမ်ႇဝႃႈ knowledge ၶႃႈ။ ၶဝ်ဝႃႈ knowledge ဢမ်ႇပႃး knowledge ပႃး wisdom ပႃးၺၢၼ်ႇၶႃႈ။ ၺၢၼ်ႇၼႆႉၶႃႈ ပဵၼ်ၺၢၼ်ႇ ဢမ်ႇၸႂ်ႈပိၺ်ႇၺႃႇ ပဵၼ်ၺၢၼ်ႇ ပဵၼ် wisdom. Jesus Christ is full of wisdom. ဢၼ်ၼႆႉၶႃႈႁူႉၼေႃႈ ပေႃးတီႈ original text မၼ်းပဵၼ်ၸိူင်ႉၼႆၶႃႈ။ ၸဝ်ႈယေႇသု မီးၺၢၼ်ႇၶႃႈ မီးၺၢၼ်ႇၽြႃးပဵၼ်ၸဝ်ႈၼေႃႈ။ ၼႂ်းၵျၢမ်းၸဝ်ႈလုၵႃႇ မၢႆ 2:15 ၵေႃႈမီးဝႆႉၶႃႈၼေႃႈ။ လွင်ႈဢၼ်ဝႃႈ ၺၢၼ်ႇဢၼ်ဝႃႈၼၼ်ႉၸိုင် လုၵ်ႉၵႃႈတီႈၽြႃးပဵၼ်ၸဝ်ႈမႃး ၽြႃးပဵၼ်ၸဝ်ႈပၼ်မႃးၶႃႈ ၺၢၼ်ႇၼႆႉ ၺၢၼ်ႇပႆႇၼႆႉၼေႃႈ။ ၸဝ်ႈယေႇသုၶရိၸ်ႈ လႆႈမႃးၺၢၼ်ႇ ၵိူတ်ႇမႃး ပႃးမႃး ၶၢမ်ႇၸႃႇတိၵူၼ်းမႃး လႆႈမႃး ပဵၼ်ၵေႃႉဢၼ်မီးၺၢၼ်ႇၵမ်းလဵဝ်ၶႃႈ။ လွင်ႈမၼ်းၸမ်ႉ ၵဝ်တၵ်းပၼ် သူပ်းၵႂၢမ်းတၢင်းၺၢၼ်ႇပိၺ်ႇၺႃႇ wisdom တီႈသူ ဢၼ်ရၢၼ်ႇသူ သူတင်းသဵင်ႈတင်းလူင် တၵ်းဢမ်ႇတွပ်ႇ ဢမ်ႇထဵင် ဢမ်ႇႁႄႉ ဢမ်ႇၶႅၼ်လႆႈၼၼ်ႉၼေႃႈ။ ၼႆႉပဵၼ်ၸဝ်ႈယေႇသုလၢတ်ႈၶႃႈ။ ပေႃးတီႈၽတ်းၽၢႆႇဢင်းၵိတ်ႉၼႆႉ ႁဝ်းၶႃႈတေဝႃႈ ၸဝ်ႈယေႇသုတေပၼ် wisdom ပၼ် wisdom ၶႃႈၼေႃႈ။ ပၼ် ဢမ်ႇၸႂ်ႈ knowledge ၶႃႈ မၼ်းပၼ် wisdom ၶႃႈၼေႃႈ။ ၸဝ်ႈယေႇသုတၵ်းပၼ်ၺၢၼ်ႇ ၶႂ်ႈဝႃႈၺၢၼ်ႇ ၸဝ်ႈယေႇသုတၵ်းပၼ်ၺၢၼ်ႇတီႈသူ ပၼ်ၺၢၼ်ႇတီႈႁဝ်းၶႃႈၼေႃႈ။ ၼၼ်ႉသူတင်းလၢႆ ဢမ်ႇၸၢင်ႈထွပ်ႇၸၢင်ႈထဵင်ႁဝ်းၶႃႈဝႃႈ။ ၺၢၼ်ႇႁဝ်းၶႃႈတေလႆႈၺၢၼ်ႇ ၺၢၼ်ႇမၼ်းၶႅမ်ႉ ၺၢၼ်ႇမၼ်းၵတ်ႉၼေႃႈ ၺၢၼ်ႇမၼ်းၶိုၵ်ႉတွၼ်ႈ ၺၢၼ်ႇမၼ်းၽၢႆ ၵွပ်ႈပိူဝ်ႈၼႆလႄႈ ၽႂ်ၵေႃႈဢမ်ႇၸၢင်ႈထဵင်ႁဝ်း။ ဢၼ်ၼႆႉဢႃႈ ၺၢၼ်ႇႁဝ်းၶႃႈလႆႈ ၼႆႉၸဝ်ႈယေႇသုလႆႈၶႃႈ။ ၸဝ်ႈယေႇသုၵေႃႈတေပၼ်တီႈႁဝ်းၶႃႈၼေႃႈ။ ဢၼ်ၼႆႉႁဝ်းၶႃႈလူဝ်ႇတွင်းလီလီၶႃႈလႃႈ။ ၺၢၼ်ႇၼႆႉႁဝ်းၶႃႈလႆႈတီႈၽြႃးပဵၼ်ၸဝ်ႈ ႁဝ်းၶႃႈလႆႈတီႈၸဝ်ႈယေႇသုၶႃႈၼေႃႈ။ ၺၢၼ်ႇဢၼ်ဝႃႈၼၼ်ႉၸိုင် ၽြႃးပဵၼ်ၸဝ်ႈပၼ်မႃး၊ ပိၺ်ႇၺႃႇၵေႃႈ ၽြႃးပဵၼ်ၸဝ်ႈပၼ်မႃးၼႆၶႃႈၼေႃႈ။ မီးဝႆႉဢႃႈ ၵမ်းၼႆႉ ၶေႃႈၵႂၢမ်းၼႆႉ ၺၢၼ်ႇပိၺ်ႇၺႃႇၼေႃႈ၊ ၺၢၼ်ႇတင်းပိၺ်ႇၺႃႇၼႆႉ လၢတ်ႈတင်းသွင်ၶေႃႈၶႃႈ၊ ပႃးတင်းသွင်ၶေႃႈၶႃႈၼေႃႈ။ ၼႂ်းဢင်းၵိတ်ႉ ၵျၢမ်းလိၵ်ႈဢင်းၵိတ်ႉၵေႃႈ လၢတ်ႈဝႆႉၸိူင်ႉၼႆၶႃႈ။ ၵျၢမ်းလိၵ်ႈသုတ်ႉတၼ်ႇ မၢႆ 2 ၶေႃႈ 6၊ လွင်ႈမၼ်းသမ်ႉ ထႃႇဝရႃႉၽြႃး ၸၢင်ႈပၼ်ပိၺ်ႇၺႃႇလႄႈၺၢၼ်ႇ ဢိၵ်ႇတင်း ဢၼ်ႁူႉလႆႈလွင်ႈ ဢၼ်ႁူႉလႆႈၸႅင်ႈလႆႈၼၼ်ႉ ႁႂ်ႈဢွၵ်ႇပဵၼ်မႃးၵႃႈၼႂ်းသူပ်းမၼ်းၸဝ်ႈဢေႃႈ။ ၼႆႉပဵၼ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး ၸၢင်ႈပၼ်ပိၺ်ႇၺႃႇတင်းၺၢၼ်ႇၶႃႈ။ ၸၢင်ႈပၼ်ပိၺ်ႇၺႃႇ ၸၢင်ႈပၼ်ၺၢၼ်ႇ လႄႈ ဢင်းၵိတ်ႉၶဝ်ဝႃႈ knowledge and wisdom ၼႆၵမ်းလဵဝ်ၶႃႈၼေႃႈ။ ပဵၼ်တင်းသွင်ဢၼ်ၶႃႈ။ ၶေႃႈၵႂၢမ်းတင်းသွင်ၶေႃႈၶႃႈ။ Knowledge တင်း wisdom ပဵၼ်ၽြႃးပဵၼ်ၸဝ်ႈပၼ်မႃး။ ၵွပ်ႈပိူဝ်ႈၼႆ ပိၺ်ႇၺႃႇၵေႃႈ ၽြႃးပဵၼ်ၸဝ်ႈပၼ်၊ ၺၢၼ်ႇၵေႃႈ ၽြႃးပဵၼ်ၸဝ်ႈပၼ်ၶႃႈ။ ႁဝ်းၶႃႈလူဝ်ႇတွင်းလီလီၶႃႈၼေႃႈ။ ၽြႃးပဵၼ်ၸဝ်ႈပၼ်လႆႈၺၢၼ်ႇ၊ ၽြႃးပဵၼ်ၸဝ်ႈပၼ်လႆႈပိၺ်ႇၺႃႇတီႈႁဝ်းၶႃႈၼေႃႈ။ ၼႂ်းၵျၢမ်းဝုထုယေႃးၽႃႉ မၢႆ 12 ၶေႃႈ 13 ၵေႃႈ ႁဝ်းၶႃႈတေလႆႈႁၼ်မီးဝႆႉဝႃႈ မၼ်းၸဝ်ႈသမ်ႉ တဵမ်ဝႆႉတင်းပိၺ်ႇၺႃႇ understanding ၼေႃႈ၊ ဢိၵ်ႇတင်းတၢင်းဢၼ်ၵတ်ႉတၢင်းၶၢၼ် လႄႈ မၼ်းၸဝ်ႈၼၼ်ႉ မီးၺၢၼ်ႇ wisdom ဢိၵ်ႇတင်းတၢင်းဢၼ်ႁူႉဢၼ်ၸႅင်ႈဢေႃႈဝႃႈ တႄႉလႄႈ ယေႃးၽႃႉလၢတ်ႈဝႃႈ လွင်ႈဢၼ်ဝႃႈ ၽြႃးပဵၼ်ၸဝ်ႈၼႆႉ တဵမ်ဝႆႉတင်းပိၺ်ႇၺႃႇၶဝ်ဝႃႈ၊ တဵမ်ဝႆႉတင်းပိၺ်ႇၺႃႇ။ ၼႂ်းဢင်းၵိတ်ႉၶဝ်ဝႃႈ understanding ၼေႃႈ၊ ႁူႉၸႅင်ႈ ႁူႉၸႅင်ႈၶဝ်ၼေႃႈ။ လွင်ႈဢၼ်ဝႃႈ ၽြႃးပဵၼ်ၸဝ်ႈႁူႉ တႅမ်ႈ PS ဢေႃႈ understanding ၼေႃႈ၊ မၼ်းၸဝ်ႈၸမ်တဵမ်ဝႆႉတင်းပိၺ်ႇၺႃႇ understanding ဢိၵ်ႇတင်း တၢင်းၵတ်ႉတၢင်းၶၢၼ် power။ မၼ်းၸဝ်ႈၼၼ်ႉ မီးၺၢၼ်ႇ wisdom ဢိၵ်ႇတင်း တၢင်းဢၼ်ႁူႉဢၼ်ၸႅင်ႈဢေႃႈ။ ဢၼ်ၼႆႉပဵၼ်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၼႆႉ မၼ်းၸဝ်ႈမီးၺၢၼ်ႇ မီးပိၺ်ႇၺႃႇ မီး power မီးတၼ်းၶူဝ်း ဢၼ်ဝႃႈၼၼ်ႉၶႃႈ။ လၢတ်ႈဝႆႉတီႈႁဝ်းၶႃႈၼေႃႈ ပီႈၼွင်ႉၶဝ်။ သမ်ႉထႅင်ႈ ငဝ်ႈႁၢၵ်ႈ ၺၢၼ်ႇပိၺ်ႇၺႃႇ ပဵၼ်ဢီသင်။ ႁဝ်းၶႃႈဝႃႈ လဵပ်ႈႁဵၼ်းၼႆ ႁဝ်းၶႃႈႁူႉမႃး ၼၼ်ႉပဵၼ်ပိၺ်ႇၺႃႇ။ ႁဝ်းၶႃႈၵႂႃႇသွၼ်ဢဝ် ႁဝ်းၶႃႈမေႃမႃး ပဵၼ်ပိၺ်ႇၺႃႇ။ ၺၢၼ်ႇဢၼ်လႆႈတီႈၽြႃးပဵၼ်ၸဝ်ႈမႃးၼၼ်ႉၵေႃႈ ၽြႃးပဵၼ်ၸဝ်ႈပၼ်မႃး။ ၵွပ်ႈပိူဝ်ႈၼႆ ငဝ်ႈႁၢၵ်ႈပိၺ်ႇၺႃႇၼေႃႈ ၺၢၼ်ႇပိၺ်ႇၺႃႇ တင်းသွင်မဵဝ်းၼၼ်ႉ ပဵၼ်ဢီသင်။ ၼႂ်းၵျၢမ်းသုတ်ႉတၼ်ႇ မၢႆ 9 ၶေႃႈ 10၊ တၢင်းဢၼ်ၵူဝ်ႁႄထႃႇဝရႃႉၽြႃးၼၼ်ႉ ပဵၼ်ၵေႃႇၸႃႉႁူဝ်ပိုၼ်းၺၢၼ်ႇလႄႈ တၢင်းဢၼ်ႁူႉၸၵ်းၽြႃးပဵၼ်ၸဝ်ႈၼၼ်ႉ ပဵၼ်ပိၺ်ႇၺႃႇဢေႃႈ။ တူၺ်းၶႃႈလႄႈ သွင်မဵဝ်းၶႃႈ သွင်မဵဝ်းၶႃႈၼေႃႈ၊ လႆႈႁၼ်သွင်မဵဝ်းၼေႃႈ။ တၢင်းဢၼ်ၵူဝ်ႁႄထႃႇဝရႃႉၽြႃးပဵၼ်ၸဝ်ႈၼၼ်ႉ ပဵၼ်ၵေႃႇၸႃႉႁူဝ်ပိုၼ်းၺၢၼ်ႇၼေႃႈ။ Wisdom, the fear of the Lord is the beginning of wisdom. ဢၼ်ၼႆႉ ႁဝ်းၶႃႈလႆႈႁူႉ။ ပေႃးႁဝ်းၶႃႈၵူဝ်ႁႄၽြႃးပဵၼ်ၸဝ်ႈၸိုင် ႁဝ်းၶႃႈတေလႆႈၺၢၼ်ႇတီႈၽြႃးပဵၼ်ၸဝ်ႈၼေႃႈ။ တၢင်းဢၼ်ႁူႉၸၵ်းၽြႃးပဵၼ်ၸဝ်ႈၼၼ်ႉသမ်ႉ ပဵၼ်ပိၺ်ႇၺႃႇ။ တၢင်းဢၼ်ႁဝ်းၶႃႈႁူႉၸၵ်းၽြႃးပဵၼ်ၸဝ်ႈၼၼ်ႉ ပဵၼ်ပိၺ်ႇၺႃႇၶဝ်ဢႃႈ ပီႈၼွင်ႉၶဝ်။ တၢင်းဢၼ်ႁူႉၼေႃႈ တၢင်းဢၼ်ႁူႉ တၢင်းဢၼ်ႁူႉၽြႃးပဵၼ်ၸဝ်ႈၼၼ်ႉ ပဵၼ်ပိၺ်ႇၺႃႇၼေႃႈ။ တၢင်းဢၼ်ႁဝ်းၶႃႈလႆႈၺၢၼ်ႇတီႈၽြႃးပဵၼ်ၸဝ်ႈၼၼ်ႉ ၵွပ်ႈပိူဝ်ႈတၢင်းဢၼ်ႁဝ်းၶႃႈ မီးတၢင်းဢၼ်လူဝ်ႇသေႇ ၵူဝ်ယမ်ၽြႃးပဵၼ်ၸဝ်ႈဝႃႈ။ ၵွပ်ႈၼႆ ငဝ်ႈႁၵ်ႉပိၺ်ႇၺႃႇ ငဝ်ႈႁၵ်ႉၺၢၼ်ႇပိၺ်ႇၺႃႇၼႆႉ ပဵၼ်ၽြႃးပဵၼ်ၸဝ်ႈၶႃႈ ပီႈၼွင်ႉၶဝ်။ ႁဝ်းၶႃႈလူဝ်ႇတွင်းလီလီၶႃႈ။ ငဝ်ႈႁၵ်ႉၺၢၼ်ႇပိၺ်ႇၺႃႇၼႆႉ ပဵၼ်ၽြႃးပဵၼ်ၸဝ်ႈၵမ်းလဵဝ်ၶႃႈၼေႃႈ။ သမ်ႉထႅင်ႈ ဝိၺိၺ်ႇမူတ်းၸၢင်ႇၸဝ်ႈၵေႃႈ ပၼ်မႃးၶႃႈ။ ၺၢၼ်ႇပိၺ်ႇၺႃႇၼႆႉ ၺၢၼ်ႇၼၼ်ႉၵေႃႈ ပဵၼ်ၽြႃး ဝိၺိၺ်ႇမူတ်းၸၢင်ႇၸဝ်ႈၵေႃႈ ပၼ်ၶႃႈ။ တီႈဢေႃးဝႃႇတ ၵေႃးရိၼ်ႇထု ၽိုၼ်ပထမ မၢႆ 12 ၶေႃႈ 7 တေႃႇ 8 မီးဝႆႉၸိူင်ႉႁိုဝ်။ ၸွမ်းလူၺ်ႈဝိၺိၺ်ႇမူတ်းၸၢင်ႇၸဝ်ႈၼၼ်ႉဝႃႈ၊ ၸွမ်းလူၺ်ႈဝိၺိၺ်ႇမူတ်းၸၢင်ႇၸဝ်ႈၼၼ်ႉ မၼ်းၸဝ်ႈပၼ်ပိၺ်ႇၺႃႇ knowledge၊ မၼ်းၸဝ်ႈပၼ်ပိၺ်ႇၺႃႇ တီႈၵူၼ်းၵေႃႉၼိုင်ႈၶႃႈဝႃႈ။ သမ်ႉထႅင်ႈ ၸွမ်းလူၺ်ႈဝိၺိၺ်ႇမူတ်းၸၢင်ႇၸဝ်ႈၼၼ်ႉ မၼ်းၸဝ်ႈပၼ်ၺၢၼ်ႇ wisdom ဢၼ်ၶုတ်းမွင်ၸီႉၸွင်ႇႁူႉလႆႈၼၼ်ႉ တီႈၵူၼ်းၵေႃႉၼိုင်ႈဢေႃႈ။ ၼႆႉသၢင်ႈလၢင်းၶႃႈ၊ ႁဝ်းၶႃႈလႆႈႁူႉလီလီဢေႃႈ။ မၼ်းဢမ်ႇမိူၼ်ၵၼ်ၼႃႇ၊ ႁဝ်းၶႃႈႁူႉလီလီဢေႃႈ ၼေႃႈ။ ပိၺ်ႇၺႃႇတင်းၺၢၼ်ႇ မၼ်းဢမ်ႇမိူၼ်ၵၼ်မႃးၼႃႇ။ သၢင်ႈလၢင်းဢဝ်တူဝ်လဵဝ်ၼႆႉ ဝိၺိၺ်ႇမူတ်းၸၢင်ႇၸဝ်ႈၶႃႈဝႃႈ၊ ဝိၺိၺ်ႇမူတ်းၸၢင်ႇၸဝ်ႈ ၵႃႈၼင်ႇဢၼ်မၼ်းၸဝ်ႈမီးဢလူဝ်ႇၼၼ်ႉ မၼ်းၸဝ်ႈပၼ်ပိၺ်ႇၺႃႇ တီႈၵူၼ်းၵေႃႉၼိုင်ႈ၊ ပၼ်ပိၺ်ႇၺႃႇတီႈၵူၼ်းၵေႃႉၼိုင်ႈ။ သမ်ႉထႅင်ႈ ၸိူင်ႉၼင်ႇ ဢလူဝ်ႇဝိၺိၺ်ႇမူတ်းၸၢင်ႇၸဝ်ႈၼၼ်ႉ မၼ်းၸဝ်ႈပၼ်ၺၢၼ်ႇ တီႈၵူၼ်းၵေႃႉၼိုင်ႈ။ ၼႆၶႃႈ ႁဝ်းၶႃႈလႆႈႁူႉဝႃႈ ဝိၺိၺ်ႇမူတ်းၸၢင်ႇၸဝ်ႈပၼ်လႆႈၺၢၼ်ႇ၊ ဝိၺိၺ်ႇမူတ်းၸၢင်ႇၸဝ်ႈပၼ်လႆႈပိၺ်ႇၺႃႇ။ ႁဝ်းၶႃႈႁူႉၶႃႈၼေႃႈ ပီႈၼွင်ႉၶဝ်။ ႁဝ်းၽတ်းတူၺ်းၼႂ်းၵျၢမ်းၸဝ်ႈ တီႈဢေႃးဝႃႇတ ယႃႇၵုပ်ႈ မၢႆ 3 ၶေႃႈ 13 တေႃႇ 18 ႁဝ်းၶႃႈတေလႆႈလွင်ႈ ၺၢၼ်ႇၵႃႈၼိူဝ်တင်း ၺၢၼ်ႇၵႃႈတႂ်ႈၶႃႈဝႃႈ။ ၺၢၼ်ႇ မီးၺၢၼ်ႇယူႇ မီးၺၢၼ်ႇ ၵူၺ်းၵႃႈ ၺၢၼ်ႇၼၼ်ႉပဵၼ်သွင်မဵဝ်းၶႃႈ။ ၺၢၼ်ႇၵႃႈၼိူဝ်တင်း ၺၢၼ်ႇၵႃႈတႂ်ႈၶႃႈဝႃႈ မိူၼ်ၵၼ်ၶႃႈဝႃႈၼေႃႈ။ ၺၢၼ်ႇၵႃႈၼိူဝ်ဢၼ်ဝႃႈၼၼ်ႉ ပဵၼ်ၺၢၼ်ႇဢၼ်လုၵ်ႉတီႈၽြႃးပဵၼ်ၸဝ်ႈမႃး။ ၺၢၼ်ႇၵႃႈတႂ်ႈဢၼ်ဝႃႈၼၼ်ႉမႃး လုၵ်ႉတီႈသႃႇတၢၼ်ႇမႃႇၼၢတ်ႈမႃး။ မၼ်းပႅၵ်ႇပိူင်ႈၵၼ်ၶႃႈ ၼေႃႈ။ ၵူၼ်းသႃႇတၢၼ်ႇမႃႇၼၢတ်ႈၵေႃႈ ၶဝ်မီးၺၢၼ်ႇ၊ မႃႇၼၢတ်ႈပၼ်ၶဝ်ဝႆႉၺၢၼ်ႇၶဝ် ၼေႃႈ။ ၽြႃးပဵၼ်ၸဝ်ႈၵေႃႈ ပၼ်ဝႆႉၺၢၼ်ႇတီႈႁဝ်းၶႃႈ ၼေႃႈ။ ၺၢၼ်ႇဢတၢတ်ႈပိၺ်ႇၺႃႇ တၢင်းဢၼ်လၵ်းဢၼ်လႅမ် ၺၢၼ်ႇဢၼ်ၼိမ်သိမ်ႇဢူၼ်ႈဢွၼ်ႇ ဢၼ်ၼၼ်ႉပဵၼ်လုၵ်ႉၵႃႈၼိူဝ်မႃး၊ လုၵ်ႉတီႈၽြႃးပဵၼ်ၸဝ်ႈမႃး။ သမ်ႉထႅင်ႈ ၺၢၼ်ႇဢၼ်လုၵ်ႉၵႃႈတႂ်ႈမႃးၼၼ်ႉ ပဵၼ်တၢင်းဢၼ်ၶူမ် တၢင်းဢၼ်ၶူမ် တၢင်းဢၼ်ဢမ်ႇၼႃႇလူၵၼ်။ ၺၢၼ်ႇၸိူင်ႉၼင်ႇၼၼ်ၼၼ်ႉ ၸင်ႇပဵၼ်ၺၢၼ်ႇဢၼ်လုၵ်ႉၵႃႈၼိူဝ်မႃး ဢမ်ႇၸႂ်ႈ ဢမ်ႇၸႂ်ႈလုၵ်ႉၵႃႈၼိူဝ်မႃး၊ ပဵၼ်ၺၢၼ်ႇလိၼ်မိူင်း ပဵၼ်ၺၢၼ်ႇၸႃႇတိပၵတိ ၺၢၼ်ႇၽီႁၢႆႉဢေႃႈ။ ၼႆၶႃႈလႃႈ ၼေႃႈ။ ၺၢၼ်ႇၸိူင်ႉၼႆလႄႈ ပဵၼ်ၺၢၼ်ႇၽီႁၢႆႉ၊ ၺၢၼ်ႇၽီႁၢႆႉၶႃႈ၊ ၽီႁၢႆႉၵေႃႈမီးၺၢၼ်ႇၼႃႇ။ တပႄးၽီႁၢႆႉၸိူဝ်းၼၼ်ႉၵေႃႈ မီးၺၢၼ်ႇၶႃႈ ပီႈၼွင်ႉၶဝ်။ တပႄးၽီႁၢႆႉ တပႄးၽီႁၢႆႉၸိူဝ်းၼၼ်ႉၵေႃႈ မီးၺၢၼ်ႇ။ ၺၢၼ်ႇၶဝ်ၼၼ်ႉပဵၼ်သင်၊ ၺၢၼ်ႇဢၼ်တေၽႅတ်းပိူၼ်ႈ တေလႅၼ်ပိူၼ်ႈ တေယႃႉပိူၼ်ႈ ၵဝ်းပိူၼ်ႈ ၼေႃႈ၊ တေႁႂ်ႈပိူၼ်ႈလူႉပိူၼ်ႈလႅဝ် ၼေႃႈ။ ၺၢၼ်ႇဢၼ်ႁဵတ်းဢၼ်ဢမ်ႇလီတေႃႇပိူၼ်ႈ ၼေႃႈ။ ၺၢၼ်ႇၸိူဝ်းၼၼ်ႉၸိုင်ဝႃႈ ပဵၼ်ၺၢၼ်ႇဢၼ်လုၵ်ႉၵႃႈတႂ်ႈမႃးၶႃႈ၊ လုၵ်ႉတီႈမႃႇၼၢတ်ႈမႃးၶႃႈ ပီႈၼွင်ႉၶဝ်။ ၺၢၼ်ႇဢၼ်လုၵ်ႉသေၵႃႈၼိူဝ်မႃးၼၼ်ႉဝႃႈ၊ ၺၢၼ်ႇဢၼ်လုၵ်ႉသေၵႃႈၼိူဝ်မႃးၼၼ်ႉ မိူၼ်မိူဝ်ႈဢွၼ်တၢင်းပဵၼ်ဢၼ်မူတ်းသႂ်ယူႇ ထုၵ်ႇထုၵ်ႇၵၼ် ၼေႃႈ။ မိူဝ်ႈဢွၼ်တၢင်းပဵၼ်ဢၼ်မူတ်းသႂ်ယူႇ ထုၵ်ႇထုၵ်ႇၵၼ် သၽေႃးဢၼ်ၼိမ်သိမ်ႇဢူၼ်ႈဢွၼ်ႇ မေႃထွမ်ႇဢဝ် ၵရုၼႃႇ ဢိၵ်ႇတင်းဢၵျူဝ်းဢၼ်လီဢၼ်ငၢမ်း တၢင်းလွတ်ႈတင်းတၢင်းဢၼ်ယုမ်ႇၶိုင်ႈၼိုင်ႈ ဢမ်ႇယုမ်ႇၶိုင်ႈၼိုင်ႈ တၢင်းဢၼ်ၸၢင်ႈထိမ်ႇၸၢင်ႈမႅပ်ႇ ဢမ်ႇမီး။ ဢၼ်ၼႆႉ တူၺ်းလီလီ ဢၼ်ၼႆႉ လုၵ်ႉၵႃႈၼိူဝ်မႃးၶႃႈၼေႃႈ။ ဢမ်ႇမီးတၢင်းဢၼ်ဢမ်ႇၼႃႇလူၵၼ် ဢမ်ႇမီးၶႃႈ။ ႁဝ်းဢမ်ႇၼႃႇလူပိူၼ်ႈ ဢမ်ႇမီးၶႃႈၼေႃႈ။ ႁဝ်းၶႃႈမီးတၢင်းဢၼ်မူတ်းသႂ် ၸႂ်သၽေႃးဢၼ်မူတ်းသႂ်ၶႃႈ၊ ၸႂ်သၽေႃးဢၼ်သိုဝ်ႈတေႃႇၶႃႈ ၼေႃႈ။ မေႃမိုတ်ႈၵၼ် ၵိုဝ်းၵၼ် ႁၵ်ႉၵၼ် ႁွမ်ၵၼ် မေႃထွမ်ႇဢဝ်ၵၼ် မီးၵရုၼႃႇ မဵတ်ႉတႃႇတေႃႇၵၼ်ၶႃႈ ပီႈၼွင်ႉၶဝ် ၼေႃႈ။ ဢမ်ႇမေႃၽႅတ်ႈမေႃလႅၼ်ၵၼ်ၶႃႈ။ ဢၼ်ၼႆႉ ၼေႃႈ ပဵၼ်ၺၢၼ်ႇ ၺၢၼ်ႇဢၼ်ထွတ်ႈဢၼ်မျၢတ်ႈ ၺၢၼ်ႇဢၼ်သိုဝ်ႈဢၼ်တေႃႇ ၺၢၼ်ႇဢၼ်မူတ်းၸၢင်ႇ ဢၼ်လုၵ်ႉၵႃႈၼိူဝ်မႃး လုၵ်ႉတီႈၽြႃးပဵၼ်ၸဝ်ႈမႃးၶႃႈ ပီႈၼွင်ႉၶဝ်။ ၵမ်းၼႆႉ တႃႇတေလႆႈပိၺ်ႇၺႃႇ တႃႇတေလႆႈၺၢၼ်ႇၼၼ်ႉ တေလႆႈႁဵတ်းႁိုဝ် တေလႆႈယွၼ်းဢဝ်တီႈၽြႃးပဵၼ်ၸဝ်ႈဝႃႈ။ ႁဝ်းၶႃႈတေလႆႈယွၼ်းဢဝ်တီႈၽြႃးပဵၼ်ၸဝ်ႈၶႃႈ တႃႇတေလႆႈၺၢၼ်ႇပိၺ်ႇၺႃႇၼၼ်ႉၼႃႇ ၼေႃႈ။ ပေႃးၽတ်းတူၺ်းၵၼ်ၼႂ်းၵျၢမ်းထမ်ႇမယႃႇၸဝၢင်ႇ ၼေႃႈ 3:9 ၼေႃႈ ႁဝ်းၶႃႈတေလႆႈႁၼ် ပိူဝ်ႈဢၼ်ပဵၼ်ၼင်ႇၼႆလႄႈဝႃႈ ၶႅၼ်းတေႃႈဢီးလူပၼ်ႁူဝ်ၸႂ်ဢၼ်မီးၺၢၼ်ႇ ပိူဝ်ႈၼၼ်ၶႃႈၸဝ်ႈ ႁႂ်ႈၶႃႈၸဝ်ႈမေႃၸီႇယၢင်ႇတြႃးတီႈၵူၼ်းၸဝ်ႈႁဝ်းတင်းလၢႆ၊ ႁႂ်ႈၶႃႈၸဝ်ႈႁဝ်းမေႃၸၢၵ်ႈၽႄလႄႈ ႁူႉလွင်ႈဢၼ်လီ ၼေႃႈ လွင်ႈဢၼ်လီ လွင်ႈဢၼ်ဢမ်ႇလီၼၼ်ႉသေၵမ်းၶႃႈ။ ၽူႈလႂ်တၵ်းတတ်းၼိုင်လႆႈ ႁႂ်ႈလႆႈၸီႇယၢင်ႇတြႃး တီႈၵူၼ်းၸဝ်ႈႁဝ်း ဢၼ်ၼမ်ၼႃႇလူင်လၢင်ၶႃႈၼႆႉ ၸိူဝ်းၼႆႉတီႈၶႃႈ ဝႃႈၼင်ႇၼႆဢေႃႈ။ ၼႆႉပဵၼ်ၶေႃႈၵႂၢမ်းသေႃးလမုၼ်ႇ သေႃးလမုၼ်ႇယွၼ်းတီႈၽြႃးပဵၼ်ၸဝ်ႈၶႃႈ။ ၽြႃးပဵၼ်ၸဝ်ႈဝႃႈ သေႃးလမုၼ်ႇ မႂ်းၶႂ်ႈယွၼ်းသူးၵျေးၸူးဢီႈသင် ယွၼ်းလႄႈ၊ မႂ်းၶႂ်ႈယွၼ်းဢီႈသင်ၵေႃႈ တေပၼ်။ သေႃးလူမုၼ်ယွၼ်းသင်၊ မၼ်းယွၼ်းငိုၼ်းယွၼ်းၶမ်းၶႃႈ၊ မၼ်းယွၼ်းငိုၼ်းယွၼ်းၶမ်း ၼေႃႈ။ မၼ်းယွၼ်းသင်၊ မၼ်းယွၼ်းဢဝ်ၺၢၼ်ႇၶဝ်ဢႃႈ ၼေႃႈ။ ဢိင်းၵလဵတ်ႈၶဝ် ဝိတ်ႉသတမ် ၼေႃႈ။ ၶႅၼ်းတေႃႈဢီးလူပၼ် ၺၢၼ်ႇတီႈၵဝ်ၶႃႈသေၵမ်းၶႃႈ။ မၼ်းၶႂ်ႈလႆႈၺၢၼ်ႇၶဝ်ဢႃႈ၊ မၼ်းၶႂ်ႈလႆႈၺၢၼ်ႇဝႃႈ မၼ်းၶႂ်ႈလႆႈၺၢၼ်ႇၵွပ်ႈသင်၊ မၼ်းတေလႆႈဢုပ်ႉ တေလႆႈထိင်းဝၢၼ်ႈမိူင်း၊ မၼ်းတေလႆႈဢုပ်ႉ တေလႆႈထိင်းၵူၼ်းၽြႃးပဵၼ်ၸဝ်ႈ ၼေႃႈ၊ ၵူၼ်းယုတႃႉ ဢမျိုးယုတႃႉ ၸိူဝ်းၼၼ်ႉၸိုင် မၼ်းဢမ်ႇငၢႆႈၶႃႈ ၼေႃႈ။ ၵွပ်ႈပိူဝ်ႈၼႆလႄႈ သေႃးလူမုၼ်ယွၼ်းႁႂ်ႈလႆႈၺၢၼ်ႇ ႁႂ်ႈလႆႈမီးၺၢၼ်ႇၶဝ် ယႂ်ႇယႂ်ႇၶႃႈ ၼေႃႈ။ ၵေႃႈတေႃႇမႃးလဵဝ်ၼႆႉၼေႃႈ ၵူၼ်းဢုပ်ႉဝၢၼ်ႈဢုပ်ႉမိူင်းၼႆႉ ပေႃးဢမ်ႇမီးၺၢၼ်ႇၼႆ ဢုပ်ႉဝၢၼ်ႈဢုပ်ႉမိူင်းၸိုင် ဝၢၼ်ႈမိူင်းလူႉယဝ်ႉလႅဝ်ယဝ်ႉၶႃႈ ပီႈၼွင်ႉၶဝ်။ ဝၢၼ်ႈမိူင်းဢၼ်လူႉဢၼ်လႅဝ်ၼၼ်ႉ ၵွပ်ႈပိူဝ်ႈ ၵေႃႉဢၼ်ဢုပ်ႉဝၢၼ်ႈဢုပ်ႉမိူင်း ဢမ်ႇမီးၺၢၼ်ႇလႄႈ ဝၢၼ်ႈမိူင်းၸင်ႇလူႉၶႃႈ၊ ဝၢၼ်ႈမိူင်းၸင်ႇလႅဝ်ၶႃႈ ပီႈၼွင်ႉၶဝ်။ ႁဝ်းၶႃႈလူဝ်ႇတွင်းလီလီၶႃႈ။ ၼႂ်းၵျၢမ်းၸဝ်ႈယႃႇၵုပ်ႈ မၢႆ 1 ၶေႃႈ 5 မီးဝႆႉဢႃႈ၊ ၼႂ်းသုၼ်ႇၼၼ်ႉ ပေႃးသေၵေႃႉသေၵူၼ်း ဢမ်ႇမီးၺၢၼ်ႇၸိုင် ႁႂ်ႈမၼ်းယွၼ်းဢဝ်ၵႃႈတီႈၽြႃးပဵၼ်ၸဝ်ႈ ဢၼ်ဢမ်ႇသႄႉသွမ်းတၢင်ႇဢပျတ်ႈ ဢၼ်မီးၸႂ်ၸေႇတၼႃႇလႄႈ ပၼ်တီႈၵူၼ်းတင်းသဵင်ႈတင်းလူင်ၼၼ်ႉတႃႉ မၼ်းၸဝ်ႈတၵ်းပၼ်တီႈၵေႃႉၼၼ်ႉဢေႃႈ။ ႁႂ်ႈယွၼ်းၶႃႈဝႃႈ။ ၼႂ်းၵျၢမ်းလိၵ်ႈဢေႃးဝႃႇတ ယႃႇၵုပ်ႈ မၢႆ 1 ၶေႃႈ 5 ၵေႃႈဝႃႈ ႁႂ်ႈယွၼ်းၼႃႇ၊ ယွၼ်းတီႈသင်၊ ယွၼ်းၺၢၼ်ႇ ဝိတ်ႉသတမ် ဝိတ်ႉသတမ်။ ပေႃးသေၵေႃႉသေၵူၼ်း ၶႂ်ႈလႆႈၺၢၼ်ႇၸိုင်ဝႃႈ ပီႈၼွင်ႉႁဝ်း ပေႃးႁဝ်းၶႃႈ ၶႂ်ႈလႆႈၺၢၼ်ႇၸိုင်ဝႃႈ ႁႂ်ႈႁဝ်းၶႃႈယွၼ်းတီႈၽြႃးပဵၼ်ၸဝ်ႈဝႃႈ။ ႁဝ်းၶႃႈလူဝ်ႇယွၼ်းတီႈၽြႃးပဵၼ်ၸဝ်ႈၶႃႈ ပီႈၼွင်ႉႁဝ်း။ ၼင်ႇႁိုဝ်ႁဝ်းၶႃႈတေလႆႈၺၢၼ်ႇၼၼ်ႉၼႃႇ ယွၼ်းတီႈၽြႃးပဵၼ်ၸဝ်ႈပၼ်ၶႃႈ ပီႈၼွင်ႉႁဝ်း။ ဢမ်ႇၸႂ်ႈဝႃႈ လူဝ်ႇၵႂႃႇၶိုၼ်ႈႁူင်းႁဵၼ်းလႆႈ ၸၼ်ႉသုင်ၸၼ်ႉၸွမ်ၼေႃႈ၊ လူဝ်ႇဢဝ်တီႇၵရီႇ ပွႆႉဢီႈသင်မႃး မၼ်းၸင်ႇလႆႈမႃးၺၢၼ်ႇ ဢမ်ႇၸႂ်ႈ။ ၺၢၼ်ႇၼၼ်ႉၸိုင် ၽြႃးပဵၼ်ၸဝ်ႈပၼ်မႃး။ ဢမ်ႇလႆႈႁဵၼ်းတီႈၵေႃႈ ၽြႃးပဵၼ်ၸဝ်ႈတေပၼ်ၺၢၼ်ႇ ဢၼ်ၽၢႆ ဢၼ်ထွတ်ႈ ဢၼ်မျၢတ်ႈ ဢၼ်သုင်ၼၼ်ႉ တီႈမၼ်းၶႃႈ ပီႈၼွင်ႉၶဝ်ၼေႃႈ၊ ပီႈၼွင်ႉၶဝ် ၺၢၼ်ႇၼေႃႈ။ ၵွပ်ႈပိူဝ်ႈၼႆ ပေႃးၶႂ်ႈလႆႈၺၢၼ်ႇ ႁဝ်းၶႃႈၶႂ်ႈလႆႈၺၢၼ်ႇ ႁဝ်းၶႃႈလူဝ်ႇသူးတွင်းယွၼ်းတီႈၽြႃးပဵၼ်ၸဝ်ႈ။ ဢယေးယႂ်ႇၶႃႈ။ ႁဝ်းၶႃႈၵူၼ်းယုမ်ႇမၢတ်ႈၸိူဝ်းၼႆႉ လူဝ်ႇမီးၺၢၼ်ႇၵူႈၶေႃႈၶႃႈ။ ဢမ်ႇၵႃးၶႃႈ ႁဝ်းၶႃႈၸိူဝ်းပဵၼ်ၵူၼ်းပွင်သႃႇသၼႃႇၵေႃႈ လူဝ်ႇမီးၺၢၼ်ႇၵူႈၶေႃႈၶႃႈ ပီႈၼွင်ႉၶဝ်။ ၺၢၼ်ႇပိင်ႇၺႃႇၼႂ်းသႃႇသၼႃႇၼႆႉ ဢယေးယႂ်ႇႁႃႉ ဢမ်ႇဢယေးယႂ်ႇႁႃႉ။ ဢၼ်ႁဝ်းၶႃႈႁဵတ်းပွင်သႃႇသၼႃႇယူႇ သြႃႇသမႃးၸိူဝ်းၼႆႉ ႁဝ်းၶႃႈသြႃႇသမႃးၸိူဝ်းၼႆႉ ၸွင်ႇႁဝ်းၶႃႈထုၵ်ႇလီမီးၺၢၼ်ႇပိင်ႇၺႃႇႁိုဝ်။ ပေႃးႁဝ်းၶႃႈဢမ်ႇမီးၺၢၼ်ႇပိင်ႇၺႃႇဝႃႈၼႆၸိုင် ႁဝ်းၶႃႈတေႁဵတ်းႁိုဝ်ႁဵတ်းၵၢၼ်သႃႇသၼႃႇ။ ၸွင်ႇႁဝ်းၶႃႈလူဝ်ႇမီးၺၢၼ်ႇပိင်ႇၺႃႇ ဢၼ်ဝႃႈၼၼ်ႉ ႁဝ်းၶႃႈတေလႆႈႁၼ်ၶႃႈ။ ပေႃးႁဝ်းၶႃႈမီးၺၢၼ်ႇပိင်ႇၺႃႇဝႃႈၼႆၸိုင် ၼႂ်းၵၢၼ်ငၢၼ်းသႃႇသၼႃႇၼႆႉ ႁဝ်းၶႃႈတေႁူႉၸႅင်ႈၸၢၵ်ႈၽႄ ဢၼ်တူႉႁိုဝ် ဢၼ်ၸႅတ်ႈႁိုဝ် ဢၼ်ပွမ်ႁိုဝ် ဢၼ်ၽိတ်းႁိုဝ် ဢၼ်မၢၼ်ႇႁိုဝ် ဝိၺိၺ်ႇၸဝ်ႈႁိုဝ် ဢမ်ႇၼၼ် ဝိၺိၺ်ႇၽီႁၢႆႉၸႃႇတၢၼ်ႇႁိုဝ် ဢၼ်ၼၼ်ႉ ႁဝ်းၶႃႈထုၵ်ႇလီႁူႉၶႃႈၼေႃႈ။ ၶွႆးၶျႃးသေလႄႈ ႁဝ်းၶႃႈလူဝ်ႇႁူႉၶႃႈ။ ပေႃးႁဝ်းၶႃႈဢမ်ႇမေႃ ဢမ်ႇမီးၺၢၼ်ႇ ဢမ်ႇမီးပိင်ႇၺႃႇၸိူင်ႉၼႆ ႁဝ်းၶႃႈၼႆႉ မူဝ်း ဢၼ်ၼႆႉပဵၼ်ၶေႃႈၵႂၢမ်းၽီႁႃႉ၊ ဢၼ်ၼႆႉပဵၼ်ၶေႃႈၵႂၢမ်းၽြႃးႁႃႉ၊ ဢၼ်ၼႆႉပဵၼ်တၼ်းၶူးၽီႁႃႉ၊ ဢၼ်ၼႆႉတၼ်းၶူးၽြႃးႁႃႉ၊ ပဵၼ်တြႃးၽီႁႃႉ၊ တြႃးၽြႃးပဵၼ်ၸဝ်ႈႁႃႉ။ ပေႃးႁဝ်းၶႃႈဢမ်ႇမီးၺၢၼ်ႇပိင်ႇၺႃႇၼႆ ႁဝ်းၶႃႈဢမ်ႇမေႃၸၢၵ်ႈၽႄ။ ပေႃးဢမ်ႇမေႃၸၢၵ်ႈၽႄၼႆ ၵမ်းၼႆႉ ႁဝ်းၶႃႈတေၵၢင်ႈၼေႃႈ တေၵၢင်ႈၶႃႈ။ ႁဝ်းၶႃႈၵေႃႈဢမ်ႇၸၢင်ႈဢွၼ်ႁူဝ် ၵူၼ်းယုမ်ႇမၢတ်ႈ၊ ႁဝ်းၶႃႈဢမ်ႇၸၢင်ႈမေႃသင်ႇသွၼ်သုင်းမႃႉ ၼႄတၢင်းဢၼ်ၸႅတ်ႈဢၼ်မၢၼ်ႇ ဢၼ်ၸိုဝ်ႈဢၼ်ၸႂ်ႈၼၼ်ႉၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼႆ လူဝ်ႇတႄႉတႄႉၶႃႈ၊ လူဝ်ႇတႄႉတႄႉၶႃႈ။ ႁဝ်းၶႃႈ ၸိူဝ်းဢၼ်ပွင်ၵၢၼ်သႃႇသၼႃႇ လူဝ်ႇမီးၺၢၼ်ႇပိင်ႇၺႃႇ တီႈၽြႃးပဵၼ်ၸဝ်ႈ ၸင်ႇပွင်ၵၢၼ်သႃႇသၼႃႇလႆႈၶႃႈ။ ပေႃးၽတ်းတူၺ်းၵၼ် ၼႂ်းၵျၢမ်းၸဝ်ႈယွႆႉႁၢၼ်ႇၼေႃႈ တီႈဢေႃးဝႃႇတၸဝ်ႈယွႆႉႁၢၼ်ႇ ၽိုၼ်ပထမ မၢႆ 4 ၶေႃႈ 1 တေႃႇ 2 လၢတ်ႈဝႆႉၶႃႈ။ ၵေႃႉဢၼ်ၵဝ်ႁၵ်ႉၶဝ်ဝႆႉဝႃႈ ယႃႇပေယုမ်ႇဝိၺိၺ်ႇ ၵူႈၸိူဝ်ႉၵူႈမဵဝ်းၶႃႈ။ တူၺ်းၶႃႈလူး ပီႈၼွင်ႉၶဝ်၊ ၵေႃႉဢၼ်ၵဝ်ႁၵ်ႉၶဝ်ဝႆႉ ယႃႇပေယုမ်ႇဝိၺိၺ်ႇ ၵူႈၸိူဝ်ႉၵူႈမဵဝ်း။ ၸႅတ်ႈတူၺ်းဝိၺိၺ်ႇၼၼ်ႉလႄႈ ႁႂ်ႈလႆႈႁူႉ လွင်ႈဢၼ်ဝႃႈ ဝိၺိၺ်ႇၼၼ်ႉ ၸၢပ်ႈသႅင်ႇၵၼ်တင်းၽြႃးပဵၼ်ၸဝ်ႈႁိုဝ် ဢမ်ႇၸၢပ်ႈသႅင်ႇႁိုဝ်ၼၼ်ႉတႃႉ။ ႁဝ်းၶႃႈလူဝ်ႇႁူႉဢႃႈ။ ဝိၺိၺ်ႇဢီႈသင်ၵေႃႈဢမ်ႇႁူႉ၊ ဝိၺိၺ်ႇမူတ်းၸၢင်ႇၸဝ်ႈဢႃႈ၊ ၸႂ်ႈတႄႉဢမ်ႇၸႂ်ႈတႄႉဢမ်ႇႁူႉ၊ ဝိၺိၺ်ႇမူတ်းၸၢင်ႇၸဝ်ႈတႄႉႁႃႉ၊ ဝိၺိၺ်ႇဢၼ်ၵူဝ်ၵိူင်ႇႁႃႉ။ ႁဝ်းၶႃႈလူဝ်ႇႁူႉၶႃႈၼႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼႆ ၸႅတ်ႈတူၺ်းလီလီၶႃႈ၊ ၸႅတ်ႈတူၺ်းလႄႈ ႁႂ်ႈလႆႈႁူႉ လွင်ႈဢၼ်ဝႃႈ ဝိၺိၺ်ႇၼၼ်ႉ ပဵၼ်ဝိၺိၺ်ႇမူတ်းၸၢင်ႇၽြႃးပဵၼ်ၸဝ်ႈႁိုဝ်။ လွင်ႈမၼ်းၸမ်ႉ လွင်ႈမၼ်းၸမ်ႉ မိၵ်ႉသႃႇပရေႃးႁႅတ်ႉ ၼမ်လႃႇ ၵႂႃႇၵႃႈၼႂ်းမိူင်းလေႃးၵီႇၼႆႉ လေႃးၵႃႉၼႆႉယဝ်ႉ။ သူတၵ်းႁဵတ်းၸိူင်ႉႁိုဝ်လႄႈ ႁူႉၸၵ်းဝိၺိၺ်ႇၽြႃးပဵၼ်ၸဝ်ႈလႆႈ ဝႃႈၼင်ႇၼႆသမ်ႉ ဝိၺိၺ်ႇဢၼ်ႁပ်ႉတုင်းဢဝ်ၸဝ်ႈယေႇသုၶရိၸ်ႈၼၼ်ႉ ၶၢမ်ႇဢဝ်ၸႃႇတိၵူၼ်းမႃးၼၼ်ႉ ၸၢပ်ႈသႅင်ႇၵၼ်တင်းၽြႃးပဵၼ်ၸဝ်ႈဢေႃႈ။ ႁဝ်းၵေႃႈလူဝ်ႇတွင်းလီလီၶႃႈၼႃႈ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈဝႃႈၼေႃႈ၊ ၵွပ်ႈပိူဝ်ႈဝႃႈ မိၵ်ႉသႃႇပရေႃးၽႅတ်ႈ ၸိူဝ်းၼၼ်ႉၼႃႇ၊ မိၵ်ႉသႃႇပရေႃးၽႅတ်ႈ ၼမ်ၼႃႇဝႃႈ မႃးၵႃႈၼႂ်းလေႃးၵႃႉၼႆႉယဝ်ႉ။ မႃးၽႅတ်ႈမႃးလႅၼ်ၵူၼ်းၼေႃႈ ၵူၼ်းႁဝ်းၶႃႈၼႆႉ မႃးႁဵတ်းၼမိၵ်ႈလၵ်ႉၶၼႃႇ ဢၼ်တူႉဢၼ်ပွမ်မၼ်း ၼႄၵူၼ်းႁဝ်းၶႃႈ မႃးႁေႃးတြႃးဢၼ်ၽိတ်းဢၼ်ပိူင်ႈ ၼေႃႈ မႃးယႃႉမႃးၵဝ်းသႃႇသၼႃႇ မႃးယႃႉမႃးၵဝ်းၸိုဝ်ႈၸဝ်ႈယဝ်ႉ။ ၵွပ်ႈပိူဝ်ႈၼႆ လူဝ်ႇဝႆႉသတိ တႄႉတႄႉၶႃႈ ပီႈၼွင်ႉၶဝ် လႆႈႁၼ်ဢဝ် တေႃႈလဵဝ်ၼႆႉ လႆႈႁၼ်ၼမ်ၼႃႇၶႃႈၼေႃႈ။ သြႃႇသြႃႇမႃႉ ဢၼ်တူႉဢၼ်ပွမ်ၶႃႈ သြႃႇၶရိတ်ႉယၢၼ်ႇ ဢၼ်တူႉဢၼ်ပွမ်ၶႃႈ ႁေႃးတြႃးၵေႃႈ ဢမ်ႇၸပ်း ဢမ်ႇၸွႆး ဢမ်ႇၸူး ဢမ်ႇၸွမ်း သမ်ႇမႃႇၵျၢမ်းလိၵ်ႈ ဢဝ်ၶေႃႈၼၼ်ႉၼႆႉ ဢဝ်ပိၼ်ႇႁႂ်ႈလႆႈႁေႃး မၼ်းၶႂ်ႈႁေႃး ပုၼ်ႈမၼ်းၵူၺ်း ပုၼ်ႈတူဝ်ၸဝ်ႈၵဝ်ႇ ပုၼ်ႈတႃႇတေလႆႈငိုၼ်းလူႇၼၼ်ႉၼႃႇ ပုၼ်ႈတႃႇၸိုဝ်ႈသဵင်တေယႂ်ႇ ပုၼ်ႈတႃႇတေမၢၵ်ႈမီးလီပဵၼ်ၼၼ်ႉ မၼ်းႁေႃးၸိူင်ႉၼၼ်ၵူၺ်း။ ဢၼ်ၼၼ်ႉၼႃႇ ၶဝ်ဝႃႈ ၶဝ်လႆႈဝိၺိၺ်ႇမူတ်းၸႂ်ၸဝ်ႈဢေႈ ႁဵတ်းၸိူင်ႉၼၼ်ၵွၼ်ႇၼႃႇ ဢမ်ႇၸႂ်ႈၶႃႈ ၽိတ်း မၼ်းဢမ်ႇၸႂ်ႈဝိၺိၺ်ႇမူတ်း ပဵၼ်ဝိၺိၺ်ႇဢၼ်ၵူဝ်ၵိူၵ်ႇၶႃႈ။ ၵွပ်ႈပိူဝ်ႈၼႆ ႁႂ်ႈလႆႈႁူႉဝႃႈ ႁႂ်ႈလႆႈႁူႉ ဝိၺိၺ်ႇၽြႃးပဵၼ်ၸဝ်ႈႁႃႉ ဢမ်ႇၼၼ်ၼႆ ဝိၺိၺ်ႇၽီႁႃႉႁႃႉ ဢၼ်ၼႆႉ ႁဝ်းၶႃႈလူဝ်ႇႁူႉ။ ပေႃးႁဝ်းၶႃႈမီးၺၢၼ်ႇၼေႃႈ မီးပိၺ်ႇၺႃႇ လႆႈတီႈၽြႃးပဵၼ်ၸဝ်ႈၸိုင် ႁဝ်းၶႃႈတေႁူႉၶႃႈ ပီႈၼွင်ႉၶဝ်။ ၼႂ်းၸဝ်ႈၵျၢမ်းၸဝ်ႈမတ်ႉထႄး မၢႆ 10 ၶေႃႈ 16 သမ်ႉမီးဝႆႉထႅင်ႈဝႃႈ ၵဝ်ပွႆႇၸႂ်သူၵႂႃႇ မိူၼ်ၸိူင်ႉၼင်ႇ ပွႆႇၸႂ်သူၵႂႃႇၵၼ် ၼႂ်းၽူင်မႃႇတိူဝ်ႇၼေႃႈ။ ပိူဝ်ႈၼႆလႄႈ သူမီးတၢင်းဢၼ်လၵ်းလႅမ် ၸိူင်ႉၼင်ႇငူးတႃႉ၊ မီးတၢင်းဢၼ်မူတ်းသႂ် ၸိူင်ႉၼင်ႇၼူၵ်ႉတူႇတႃႉ။ ၸဝ်ႈယေႇသု သင်ႇလၢတ်ႈဝႆႉၶႃႈ။ ႁဝ်းၶႃႈၸိူဝ်းၼႆႉ လႆႈၶၢမ်ႇတၢင်းဢၼ်ပွႆႇၸႂ်ၵႂႃႇၼေႃႈ မိူၼ်ၸိူင်ႉၼင်ႇ ပွႆႇၸႂ်သူၵႂႃႇၵၼ် ၼႂ်းၽူင်မႃႇတိူဝ်ႇ။ လူဝ်ႇဝႆႉသတိ လူဝ်ႇဝႆႉသတိၶႃႈၼေႃႈ။ လူဝ်ႇမီးတၢင်းလၵ်းလႅမ်ၶႃႈဝႃႈ၊ လူဝ်ႇမီးတၢင်းလၵ်းလႅမ်ၶႃႈလႃႈ၊ လူဝ်ႇႁႂ်ႈပဵၼ်ၵေႃႉမူတ်းၸၢင်ႇၶႃႈဝႃႈၼေႃႈ။ လၵ်းလႅမ်မိူၼ်ၼင်ႇငူးဢႃႈ၊ တူၺ်းလႄႈ ငူးလၵ်းလႅမ်ၵႃႈႁိုဝ် ဝႃႈၼၼ်ၼေႃႈ။ ငူးၼႆႉ လၵ်းလႅမ်ၼႃႇၶႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈတေလႆႈလၵ်းလႅမ်ၶႃႈၼေႃႈ။ သမ်ႉလူဝ်ႇလႆႈမူတ်းၸၢင်ႇ မူတ်းသႂ်ၶႃႈ၊ မူတ်းသႂ် မူတ်းၸၢင်ႇ မိူၼ်ၸိူင်ႉၼင်ႇၼူၵ်ႉတူႇဢႃႈ ပီႈၼွင်ႉၶဝ် သင်ႇသွၼ်ဝႆႉတီႈႁဝ်းၶႃႈၼေႃႈ။ ၵျၢမ်းၸဝ်ႈမတ်ႉထႄး ၵျၢမ်းလိၵ်ႈဢွၵ်ႇဝႃႈ တႃႇဢေႇၽႅတ်ႉ မၢႆ 5 ၶေႃႈ 15 တေႃႇ 18 သမ်ႉလၢတ်ႈဝႆႉဝႃႈ ပိူဝ်ႈၼႆလႄႈ ယႃႇပေပဵၼ်ၸိူင်ႉၼင်ႇၶဝ်ၸိူဝ်းဢမ်ႇမီးပိၺ်ႇၺႃႇၼၼ်ႉ၊ ယႃႇပေပဵၼ်ၸိူင်ႉၼင်ႇၶဝ်ၸိူဝ်းဢမ်ႇမီးပိၺ်ႇၺႃႇၼၼ်ႉ၊ ပဵၼ်ၸိူင်ႉၼင်ႇၶဝ်ၸိူဝ်းဢၼ်မီးပိၺ်ႇၺႃႇၼၼ်ႉလႄႈ ဢသၢၵ်ႈလိပ်းၵႂႃႇတႃႉ။ ပီႈၼွင်ႉၶဝ် ပီႈၼွင်ႉၶဝ် ၶေႃႈၵႂၢမ်းၼႆႉ တွင်းလီလီၶႃႈ။ ပဵၼ်ၸိူင်ႉၼင်ႇၶဝ်ၸိူဝ်းဢၼ်မီးပိၺ်ႇၺႃႇၼၼ်ႉလႄႈ ဢသၢၵ်ႈလိပ်းၵႂႃႇတႃႉ။ ၵွပ်ႈပိူဝ်ႈၶိင်ႇဝၼ်းၵႃႇလတေႃႈလဵဝ်ၼႆႉ ႁၢႆႉယုတ်ႈၼႃႇလႄႈ ဢဝ်ဢၶိင်ႇဢၶႂၢင်ႉ ႁဵတ်းဢၼ်လီဢၼ်ငၢမ်းတႃႉ။ ပိူဝ်ႈၼႆလႄႈ ယႃႇပေပဵၼ်ၵူၼ်းငိူဝ်ႈ ယႃႇပေပဵၼ်ၵူၼ်းငိူဝ်ႈၶႃႈဝႃႈ ပီႈၼွင်ႉၶႃႈ။ ႁႂ်ႈလႆႈပဵၼ်ၵူၼ်းဢၼ်မီးၺၢၼ်ႇပိၺ်ႇၺႃႇ ၵူႈၵေႃႉၵူႈၵူၼ်း လူးၶႃႈ ပီႈၼွင်ႉၶဝ်။ တီႈသုတ်းမၼ်း ၵျၢမ်းလိၵ်ႈဢွၵ်ႇဝႃႈ တႃႇၵေႃးရိၼ်ႇထု ပိူၼ်ႈပထမ မၢႆ 2 ၶေႃႈ 13 ႁဝ်းဢမ်ႇဢဝ်ၵႂၢမ်းဢၼ် ဢဝ်တင်းပိၺ်ႇၺႃႇ ဢၼ်ၵူၼ်းသွၼ်ပၼ်ၼႆလႄႈ ႁေႃးလၢတ်ႈ၊ ႁဝ်းဢဝ်တင်းၵႂၢမ်းဢၼ်ဝိၺိၺ်ႇမူတ်းၸၢင်ႇၸဝ်ႈ ၽုၺ်ႇဢွၵ်ႇၼႄပျႃး လွင်ႈတၢင်းဢၼ်ၸၢပ်ႈသႅင်ႇၵၼ်တင်းဝိၺိၺ်ႇၸဝ်ႈၼၼ်ႉလႄႈ သင်ႇသွၼ်ႁေႃးလၢတ်ႈဢေႃႈ။ ႁဝ်းၶႃႈဢမ်ႇဢဝ်ပိၺ်ႇၺႃႇၵူၼ်း ပၢႆးဝူၼ်ႉၵူၼ်းလႄႈ ႁဝ်းၶႃႈႁေႃးၶႃႈ။ ဢၼ်ႁဝ်းၶႃႈႁေႃးၼၼ်ႉ ဢမ်ႇၸႂ်ႈပိၺ်ႇၺႃႇႁဝ်း၊ ဢမ်ႇၸႂ်ႈပၢႆးဝူၼ်ႉႁဝ်း။ ဢၼ်ႁဝ်းၶႃႈႁေႃးၼၼ်ႉ ပဵၼ်ၼုၵ်ႈၵပၢတ်ႈၸဝ်ႈ ၶေႃႈၵႂၢမ်းၸဝ်ႈ ဢၼ်ဝိၺိၺ်ႇမူတ်းၸၢင်ႇၸဝ်ႈ ၽုၺ်ႇဢွၵ်ႇၼႄပျႃးၼၼ်ႉ ႁဝ်းၶႃႈႁေႃးၶႃႈၼေႃႈ။ ဢဝ်တင်းၵႂၢမ်း ဢၼ်ဢဝ်တင်းပိၺ်ႇၺႃႇလႄႈ သင်ႇသွၼ်ၼၼ်ႉ ဢမ်ႇၸႂ်ႈၼေႃႈ။ ႁဝ်းဢမ်ႇဢဝ်ၵႂၢမ်းဢၼ်ပိူၼ်ႈသွၼ်ၼႄ ႁဝ်းၶႃႈၵႂႃႇႁေႃး။ ႁဝ်းၶႃႈဢမ်ႇၸႂ်ႈဢဝ်ၵႂၢမ်းဢၼ်လႆႈငိၼ်းတီႈပိူၼ်ႈမႃးလႄႈ ႁဝ်းၶႃႈႁေႃး။ ႁဝ်းၶႃႈဢဝ်ၼုၵ်ႈၵပၢတ်ႈၸဝ်ႈ မၼ်ႈမၼ်ႈမႅၼ်ႈမႅၼ်ႈ သိုဝ်ႈသိုဝ်ႈ ၸႂ်ႈသေလႄႈႁေႃး ၸွမ်းၼင်ႇဝိၺိၺ်ႇမူတ်းၸၢင်ႇၸဝ်ႈ ၽုၺ်ႇဢွၵ်ႇၼႄပျႃး။ တေဝႃႈတႃႇၵေႃးလေႃးသေ ဢၶၢၼ်းၼုင်ႈ 3:16 မီးဝႃႈ ႁႂ်ႈၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈ ဢၼ်ပႃးတင်းပိၺ်ႇၺႃႇ ဢၼ်ပႃးတင်းပိၺ်ႇၺႃႇ ၵူႈၸိူဝ်ႉၵူႈပိူင်ၼၼ်ႉ တႄႇယူႇၵႃႈၼႂ်းသူၼမ်ၼမ်လႄႈ ၼင်ႇၵၼ်ၵၼ်ႁဵတ်းတၢင်းဢၼ်သင်ႇသွၼ်သုင်းမႃးၵၼ်တႃႉ တၢင်းဢၼ်ပၼ်သတိၵၼ်လႄႈ သူဢဝ်တင်းတၢင်းဢၼ်ႁဵတ်းၵႂၢမ်းသႃႇလၢမ်ႇ ဢိၵ်ႇတင်း တၢင်းဢၼ်ႁဵတ်းၵႂၢမ်းထမ်ႇမ ၵူႈၸိူဝ်ႉၵူႈမဵဝ်း ပႃးတင်းႁူဝ်ၸႂ်ဢၼ်ဢူၼ်ႈလီဢွၼ်ႇလီလႄႈ ႁဵတ်းၵႂၢမ်းဢၼ်သင်ႇထုၵ်ႇၵႃႈတီႈ ၽၢႆႇၼႃႈၽြႃးပဵၼ်ၸဝ်ႈတႃႉ။ ၵွပ်ႈတီႈသုတ်း ႁႂ်ႈႁဝ်းၶႃႈၵူႈၵေႃႉ ပႃးတင်းပိၺ်ႇၺႃႇ ပႃးတင်းပိၺ်ႇၺႃႇသေလႄႈ တေလႆႈသင်ႇသွၼ်သုင်းမႃး ပၼ်သတိ ၼေႃႈ။ ႁဝ်းၶႃႈတေလႆႈမီးတၢင်းဢၼ်ယုၵ်ႉယွင်ႈ ယွင်ႈယေႃးၽြႃးပဵၼ်ၸဝ်ႈ ဢဝ်တင်းၵႂၢမ်းထမ်ႇမ ႁူဝ်ၸႂ်ဢၼ်ဢူၼ်ႈလီဢွၼ်ႇလီသေလႄႈ ႁဵတ်းၵႂၢမ်းဢၼ်သင်ႇထုၵ်ႇၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈ ႁႂ်ႈၽြႃးပဵၼ်ၸဝ်ႈပၼ်ၺၢၼ်ႇပိၺ်ႇၺႃႇ တီႈႁဝ်းၶႃႈ ၵူႈၵေႃႉၵူႈၵူၼ်းသေၵမ်းၶႃႈ။ ႁဝ်းၶႃႈသူးတွင်းၶႃႈ ဢွၼ်ၵၼ်သူးတွင်းၶႃႈ လဝ်ႈယွၼ်းၶႃႈ ယွၼ်းတီႈၽြႃးပဵၼ်ၸဝ်ႈ ႁႂ်ႈၽြႃးပဵၼ်ၸဝ်ႈပၼ်ၺၢၼ်ႇပိၺ်ႇၺႃႇ တီႈႁဝ်းၶႃႈ ၵူႈၵေႃႉၵူႈၵူၼ်းသေၵမ်း ဝႃႈၼႆ။ ႁဝ်းၶႃႈသွၼ်ဢဝ် လဵပ်ႈႁဵၼ်းဢဝ် ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီမင်ႇၵလႃႇ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ဢႃႇမဵၼ်ႇ။